ႁၢင်ႈၶမ်း ယုမ်ႇယမ်ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ဝၢႆးဝႃႈ ႁူင်းၶဝ်ပီၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၽိူဝ်ႇၸႂ်တႂ်ႈၵၢင် ဝႃႈႁဝ်းသူ ဢေႃႈ ပိူၼ်ႈႁၵ်ႉၼႆၵေႃႈ ပီတိၵေႃႈ ဢဵတ်းလူၼႃႇၼေႃႈ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမၢၵ်ႇၵႅဝ်ႈလဵင်ႉၵိၼ် ၵူၼ်းပႃးႁူဝ် ၼႆလႄႈ ၼင်ႇဢဝ်ၶဝ်ႈႁဵတ်းၽူဝ်ႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်းငူဝ်းလၢႆ ၶမ်းဢိူဝ်ႈၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၵူႇလီ ဢသီႇပိင်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵႄႇဢွၼ်ႇ ၶမ်းလဵၵ်းသႅင်ၼႃႇ။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုဝ်ႈငိုၼ်းဢွၼ်ႇ သေသိုဝ်ႉသုၵ်းပၼ် ၼွင်ႉႁၢင်ႈၶမ်း ယႃႇပေၸိၵူဝ်တၼ်ၼႃႇပီႈ။ ၼွင်ႉၼႆႉ ဝႆႉႁႂ်ႈတူဝ်ၵွမ်ႈ ၽွမ်ႉလမ်မီးငဝ်း လဝ်းလဝ်း လဝ်းလဝ်း သမ်ႉပေႃးဢမ်ႇမီးတီႈပႃးထူင် သင်ပဵၼ်မႅၼ်ႈၸႂ်ၵူၼ်း မိူၼ်ပိူၼ်ႈတိုၼ်ႇတူင်ႉတူၵ်းၸႂ်လႄႈ ယွၼ်ႉသွတ်ႇၽဵင်ႇၼႂ်းၸိုင်ႈမိူင်းလူင်။ လွင်ႈၼိုင်ႈႁိုဝ်ႁွႆႈတူၺ်း ၸၢင်ႈမီးၸၢင်ႈငႃးၵႆႉမႃး ယူႇၵိုၼ်းမိုတ်ႈထၢင်ႇသဝ်း။ ဝႃႈလႃႈၶဝ်ပဵၼ်ဢူႈလႃႇ တေဝႃႈသၢဝ်ႁၢၼ်သၢင်ႈၽၢၼ် ယိင်းႁၢင်ႈသၢင်ႈပုင်ႇၶိုၼ်ႈ ၼႃႈၸိုၼ်ႈငိုၼ်းလေႃႇသီ ပွတ်းမီးငဝ်း။ လဝ်ႈဝႃႈတႄႉ လဝ်ႈဝႃႈတႄႉ လဝ်ႈတႄႉ လဝ်ႈဝႃႈ တူၺ်းၼႃႈသႂ်ပွတ်း ႁၢမ်းလွတ်ႈႁွႆး သမ်ႉပၢႆသမ်ႉမေႃယုမ်ႇပႃး ၵႅမ်လွၵ်းသွၵ်ႈသွၼ်ႇ သဵမ် သႂ်ပေႇပေႃးမႆႈတၢင်း တေႃႇ သႂ်ပေႇပေႃးမႆႈတၢင်း တေႃႇလႃႈၼႆ။ ၸဵမ်ပတိၶုၼ်တႃလမ်လမ် မၸမ်ၵၼ် သွင်ဢၼ်လမ်လီ ၵႂၢမ်းငွမ်း မေႃၼွမ်း လၢတ်ႈၵႂၢမ်းဢူၼ်ႈၵႂၢမ်းဢွၼ်ႇ တၢင်းယုမ်ႇလူၵ်ႈ။ လီႁၵ်ႉသွင်ၵႅမ်ၶျေႃး ႁူမ်ႇလေႃးတီႈသူပ်းမွင်း ၵွင်ႈၵူႈလင်သဵမ်ႈ ၸဵမ်ၶဵဝ်ႈၶၢဝ်သိၵ်ႇသေ လိၵ်ႈဢေႇ ဢွၼ်ႇလၢင်ႇပႂ်ႉလွႆငိုၼ်း။ ၶေႃးဢွၼ်ႇၵႅမ်ႈဢွၼ်ႇၶၢဝ် ပွၼ်ႈလွတ်ႈတႅင်ႁၢင်ႈ ၵၢင်သဵမ်ႈလႅမ် ၶႅမ်ႉၶျေႃး ပီႈပေႃႈလႄႈ ၽၼ်းၶွပ်ႈယၢမ်းၶိုၼ်း။ ႁၵ်ႉၸဵမ်ၼႃႈဢူၵ်း ၽုၵ်ႇပီႈ ဢႅင်ႇႁေ တိုတ်ႉပေႃးဢၢပ်ႈတႄႇၶၼ် သုင်ယိုတ်ႈလိူင်ႇထိူင်း သုင်ယိုတ်ႈလိူင်ႇထိူင်း။ လႄႈႁၵ်ႉဢဝ်ၸဵမ်သွင်ၶႅၼ်လႅၼ် ၵူမ်ႈသွင်ဢၼ်ႁၢမ်းႁၼ်မီးၶႆႈ ပၢႆမိုဝ်းၼိဝ်ႉၼၢင်း ႁၢင်ႈလဝ်ႈသဵမ်ႈသွႆႈဢွၼ်ႇ မေႃဝႆႉၸွမ်းပိူင်။ ၸိူင်ႉပႄႉလီႁၵ်ႉၸဵမ်မိူဝ်ႈၼၢင်းယုမ်ႉၼၢင်းလၢတ်ႈ တႃႇၼွင်ႉလႆႈသၢတ်ႇမႃး မႅၼ်ႈၺႃးၼိုင်ႈၵမ်း ၼိုင်ႈၵမ်း သမ်ႉပေႃးဢိမ်ႇတၢင်ႇၶဝ်ႈ 10 ဝၼ်း။ ၸဵမ်ပတိသွင်ၵုမ်ႇ ၶၢဝ်ၼုမ်ႇၽူတ်ႉသူၼ်မူင် လူင်းႁွတ်ႈၶႃသိမ်းလႅၼ် မႅၼ်ႈၸႂ်ၸႃႉႁဝ်းၽူႈၸၢႆး မၢဝ်ႇၸႂ်ႁွႆႈၸွႆႈပၼ်။ တၼ်ႇၼႃႇတိယႃႇ တိၼ်တီႈမိူဝ်း ဢလိူဝ်ႇပေႉၶျေႃး သိမ်းလဝ်ႈသွႆ ဢယွႆႈတၢၼ်ႇပၢၼ်မွၵ်ႈ 19 ယွမ်းသၢမ် ဢယွႆႈတၢၼ်ႇပၢၼ်မွၵ်ႈ 19 ယွမ်းသၢမ် ၼၼ်ႉၼႄႇ ၼၼ်ႉၼႄႇ။ ၵေႃႈလႆႈတူၺ်းႁၼ် ၵူၼ်းတၼ်းလဝ်ႈလႅၼ် သႅၼ်ၵူၼ်းပိူၼ်ႈ ပေႃးၶႂ်ႈၸွမ်းလႄႇၸွမ်း လၢတ်ႈၸွမ်းမႃးထၢမ်။ သူၼႆႉ ၸဵမ်တီႈတူဝ် တီႈႁူဝ် တီႈတိၼ် တီႈမိုဝ်း တႄႉၶိုဝ်းမႅၼ်ႈၵႅၼ်ႇ သုၵ်ႉၸႂ်ပီႈပေႃႈ မဝ်ႇမီးမိူဝ်ႈယဵၼ်ဝႆႉၼႄႇ ယဵၼ်ဝႆႉ။ ၼွင်ႉယုမ်ႉတေႃႇၼူၵ်ႉၶူင် သမ်ႉပေႃးႁူင်ႇၼႃႇပီႈ ယုမ်ႉတေႃႇလူင်ၽတ်းၶဝ်ႈ ပေႃးပိၼ်ႇပဵၼ်ပႅၼ်မၼ်းသၢႆး။ ယုမ်ႉတေႃႇပီမႃး ၼိုင်ႈၵမ်း ၼိုင်ႈၵမ်း သမ်ႉပေႃးပဵၼ်တႃႇလၢႆ ၸၢႆးပီႈႁိုဝ်တွၼ်းႁၼ်မႅၼ်ႈ ပေႃးဝႃႈသူၺၢၼ်ႇၸူဝ်ႈ ၸဝ်ႈၶုၼ်ၸဝ်ႈၶမ်း သမ်ႉပေႃးပိၼ်ႇတူၵ်းၵူဝ် ၸပ်းမႃးၸပ်းဢိူၼ်ႈ ၽၢင်ႁၢင်ႈလဝ်ႈလဵၵ်ႉယိင်း တေဝႃႈၽၢၼ်လဝ်ႈၵွင်ႈငဝ်ႈလိူၼ် ပီႈၼွင်ႉ။ ၵိုင်ႇၵၢင်ႇၵိၼ်ၵေႃႈၵႅၼ်ႇ ၵိုင်ႇၵၢင်ႇလႅၼ်ႇၵေႃႈႁိူဝ်ႈ ၵဝ်ႉၼႄးၵႃႈၵေႃႈ ၵႃၼႄးၵဝ်ႉ ၵဝ်ႉၼႄးႁၢင်ႈလမ်ၵႃ ၵႃၼႄးၵဝ်ႉတႃယႂ်ႇ ၵဝ်ႉၵေႃႉၵဝ်ႉၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ ၵဝ်ႉၵေႃႉၵဝ်ႉၵႄႇ ႁႃၽိုၼ်းသေ ၵူၼ်းမေႃဢမ်ႇမီးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်း ၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ၸဵမ်မၼ်း ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၢၵ်ႇႁူဝ်ၸႂ် မၼေႃးၵၢမ်ႇ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်းပၼ် ၽိတ်ႈမွၵ်ႇလၢတ်ႈပၼ် ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်း ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်သေလႄႈ ၼဵၵ်းတိတ်းတၢမ်းယဝ်ႉၼႆၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽဵင်ႁႃႈပႃး ဢၼ်လွင်ႈတၢင်းႁၵ်ႉဢွၼ်ႇၼႆႉ ဝၼ်းၼႃႈ တေပွင်ပဵၼ်ၸိူင်ႉႁိုဝ် ဢမ်ႇႁၼ်လႆႈ။ ၽၢႆႇပုၼ်ႉမႆႈၸႂ်ယၢဝ်း ယဵၼ်ၼိုင်ႈၵမ်းဢိူဝ်ႈ ၼွင်ႉဢိူၺ်း။ ဢမ်ႇလိူဝ်လႆႈမၼ်းၸႂ်ပဵၼ်ယၢဝ်း ၵဝ်လႆႈယၢပ်ႇၸႂ်လွင်ႈတၢင်းႁၵ်ႉၵဝ်ၼႆႉ ၵမ်းၼႆႉ တေၵွင်ႈလင်မိူဝ်းၵေႃႈ ၵႅၼ်ႇသေလၢႆ ၽၢႆႇပုၼ်ႉႁၵ်ႉၵၼ်ၼၼ်ႉ ပဵၼ်တီႈသင်ၵေႃႈ ၼွင်ႉဢိူၺ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း။ ၼၼ်ႉ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ တႅင်းမၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ ၵဝ်လႆႈယႃႇ ၸႂ်လွင်ႈတၢင်းႁၵ်ႉၵဝ်ၼႆ ၵမ်းၼႆႉ တေၵွင်ႈလင်မိူဝ်းၵေႃႈၵႅၼ်ႇသေလၢႆ ၽၢႆႇပုၼ်ႈႁၵ်ႉၵၼ်ၼၼ်ႉ ပဵၼ်တီႈသင်ၵေႃႈၼွင်ႉဢိူၺ်း ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ တႅင်းမၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇလႄႈ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တီႈပဵၼ်ၽွၼ်းလီၽွၼ်းၵျႃႉၸိူဝ်းၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးတၢင်းယဵၼ်ငႄႈ ၵႂၢမ်းဢေႃႈၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉၸိူဝ်းၸႃႉ ႁဝ်းၶႃႈမီးတၢင်းၵျိူၵ်ႈလွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႄႈၵၢင်လေႃးၵ မီးဝႆႉပၼ်ၸေးၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၶႃႈ။ ယူႇတၢင်းၼႆႉ တေပုၵ်ႉၸေႃႇလႆႈတီႈလႂ် ပေႃႈၸေးလေး ၵႂႃႇပုၵ်ႉၸေႃႇတီႈၼၼ်ႈ ၼမ်ႉတၼ်းၶိုတ်းပိူၼ်ႈဢေႃႈ။ ဢႃႇၵူဝ်ႇယႂ်ႇယႂ်ႇၼမ်ၼမ် ပွင်ႇၸႅင်ႈလႅင်းပၼ်လႆႈ။ ၶွပ်ႈၶုၼ်းမုၼ်တၢင်ႇၵေးၸူး ယႂ်ႇယႂ်ႇၼမ်ၼမ် တီႈလႆႈပွင်ႇၸႅင်ႈလႅင်းပၼ် ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၶႃႈ မႂ်ႇသုင်ထိုင်ၵူႈၸဝ်ႈၵူႈပႃးဢေႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ဢေႃႈ။ ဢမ်ႇပႆႇလႆႈၼဵၵ်းတိတ်းတၢမ်း ဢမ်ႇပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄႈသျႄးပၼ် ဢမ်ႇပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႆလႄႈ ၵေႃႈမွၵ်ႇလၢတ်ႈပၼ် ၸႃႇၵႃႉ ၸႅၵ်ႇမႅင်ႇၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ပီႈၼွင်ႉတႆး တေလႆႈပဵၼ်ပုၼ်ႈၼိုင်ႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၵေႃႈယဝ်ႉ ႁႂ်ႈမီးသႅင်ၽႆး တၢင်းပိင်ႇၺႃႇ တၢင်းၶုၵ်းၶူၼ်ႉဝူၼ်ႉ တၢင်းႁဵတ်းႁၢင်ႈသၢင်ႈပွင် တူၵ်းထွင်ႇယူႇၼႂ်းသၽႃႇဝ ၸၢတ်ႈလႂ်ပၢၼ်လႂ် ဢယွႆႈၵႃႈႁိုဝ်ၵေႃႈယဝ်ႉၵေႃႈ ၼင်ႇႁိုဝ်တေလႆႈႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း တေလႆႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတီႈမၼ်းတေလီတေတွၼ်းၵႂႃႇၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႉပိူင်ႇၵၼ် ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ယဝ်ႉ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းယၢမ်းမိူဝ်ႈၼႆႉ ၵေႃႈလႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လေႃႇမုၼ်တူၼ်ၸႂ်ပၼ် လေႃးလေးဢိတ်းၼိုင်ႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈလႆႈဢဝ်သဵင်ၵွင်မွင်း လွင်ႈပၢႆးမွၼ်း လွင်ႈႁႆႈလွင်ႈတိုင်ႈ ၵၢၼ်ႁႆႈၵွင် ၵႂၢမ်းဢဵၼ်ႁႄး ၵၢၼ်တူၵ်းသူး ၵၢၼ်ၶျႃႉသူး ၼႂ်းပၢင်ပွႆးတီႈပဵၼ်မင်ႇၵလႃႇ ပၢင်ပွႆးမူၼ်ႈပွႆးပျေႃႇ ပဵၼ်ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ ၸိူဝ်ႉၶိူဝ်းတႆး ဢလူဝ်း ပွတ်းၸၢၼ်းၽၢႆႇဢွၵ်ႇၶူင်းၼႆႉ ပိူၼ်ႈလႄႇၵၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈပွႆးတႄႇၼႃႈႁိူၼ်း သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ၵႄႇၼႃႈႁိူၼ်း တႄႇၼႃႈႁိူၼ်းမႂ်ႇ ပွႆးတႄႇၼႃႈႁိူၼ်းမႂ်ႇၼႆႉ လဵပ်ႈသွမ်းတေႃႇၼႆႉ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၼႃႇ လွင်ႈၵႂၢမ်းဢဵၼ်ႁႄႉၼေႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၼႂ်းၶၢဝ်းၵတ်းၼင်ႇၼႆ လႆႈထွမ်ႇၵႂၢမ်းပုၵ်ႈၼႆႉယဝ်ႉၵေႃႈ မွင်းတီႈမွင်းတၢင်းၵေႃႈ ပဵၼ်ဢၼ်ၸႂ်လဵၵ်ႉၶေႃးၶူမ်ၶႃႈ။ မွင်းတီႈမွင်းတၢင်းၵေႃႈ ဢဝ်တၢင်းၸႂ်လဵၵ်ႉ ၼႃႈလဵၵ်ႉ တႃလဵၵ်ႉၼၼ်ႉ ဢဝ်မႃးပဵၼ်ဢဵၼ်ႁႅင်း ဢီးပၼ်ယွင်ႈပၼ်ၵူၼ်း တူဝ်ၸဝ်ႈၵဝ်ႇ ႁႂ်ႈမီးဢဵၼ်ႁႅင်းတၢင်းပၢႆးဝူၼ်ႉဝႃႈ ပိူၼ်ႈဢမ်ႇႁၼ်ၵႃႈၶၼ်တၢၼ်ႇၽူဝ်းတၢင်းပဵၼ်ယႂ်ႇ။ ၸိုဝ်ႈၵႂၢမ်းတႄႉ ပိူၼ်ႈႁွင်ႉဝႃႈ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယဝ်ႉ။ မွင်ၵေႃႉၵေႃႈ 1500 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းႁဝ်းႁၵ်ႉၵၼ်တႄႉ ပႅင်းၵၼ်တႄႉ ဢလူဝ်း ယွၼ်းၵႃႈၶၼ်ၼမ်တႄႉၼမ်ဝႃႈ ယွၼ်းၼမ်တေႃႇပေႃးႁဝ်းပဵၼ်လႆႈ ၸႃႉၸိူဝ်းၼႆႉၵေႃႈမီးလူး ၸိူဝ်းၸႃႉပဵၼ်ၵူၼ်းၸၢႆး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼၢင်းယိင်းပိူၼ်ႈၵေႃႈ ဢမ်ႇၶႂ်ႈတုၵ်ႉၶၼႂ်းပၢၼ်ၵူၼ်းဢႃႈ ၶႂ်ႈလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇလူ ၵၢပ်ႈပၢၼ်သၢဝ် ၵၢပ်ႈပဵၼ်ၼၢင်းယိင်း မၼ်းပဵၼ်ၼင်ႇၼႆၶႃႈ။ လွမ်မူၼ်းတူၼ်ၸႂ်ပၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 8 ၼႂ်းလိူၼ်ႁူဝ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ လိူၼ်ၸဵင် ပွင်ႇဝႃႈ ပဵၼ်လိူၼ်ႁူဝ်ႇတီႈ 1 ၶွင်ပီႈၼွင်ႉတႆးႁဝ်း ပဵၼ်လိူၼ်ၵိၵ်ႈ ယဝ်ႉၵေႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းၵျႃႇတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း ၽူႈမီးပၵ်းပိူင် ၽူႈမီးယိူင်းမၢႆ ပိူၼ်ႈၵေႃႈဢမ်ႇလႄႈ တေၸႃႉႁဵတ်းလႅၵ်ႈ ႁူပ်ႉထူပ်းၺႃး ဝၼ်းၵျႃႇတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်းဢေႃႈ။ ၵူၺ်းၼႃႇဝႃႈ လိူၼ်ၸဵင် ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉၶႃႈ။ တေလႆႈလပ်း 14 ၶမ်ႈ တေၵႂႃႇလပ်း ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 ယဵပ်ႇယၢင်ႈၶဝ်ႈ လိူၼ်ၸဵင်လွင်ႈ 14 ၶမ်ႈ ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢၼ်ၶဵဝ် ပိူဝ်ႈပႅတ်ႈၵၼ် ၸိူဝ်းၸႃႉပဵၼ်ပီမႃႉၶမ်း ဝၼ်းမႃႉၶမ်း ၽူႈမီးၼၢမ်ႇ ၵၢမ်ႇၵျူဝ်ႇ ၸတႃႇဝုတ်ႉ ၵၢမ်ႇဢူၼ်ပိူဝ်ႉ ၶိင်းသထေး ၼၢႆးသထေး တင်းၽူဝ်တင်းမေး ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ တေလႆႈယူႇလူၺ်ႈ ဢုၵ်ႉၸႃႇပိၵ်ႉၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးႁႂ်ႈ ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၶိတ်းတူၵ်းသႂ်ႇလုၵ်ႈသႂ်ႇလၢၼ် ႁႂ်ႈလုၵ်ႈလၢၼ်လႆႈတုၵ်ႉၶယၢပ်ႇၵိၼ်း ၵၢပ်ႈပၢၼ်ၵူၼ်း ၶိင်းသထေး ၼၢႆးသထေး ၽူဝ်မေး ပိူၼ်ႈၶေႃတႆႈပႅတ်ႈယူႇတႃႇသေႇ ၼႂ်းၽွင်းယၢမ်းလိူၼ်လပ်း။ ၵူၺ်းၼႃႇဝႃႈ ၼွင်ႇတႃႉမႆႈၸႂ်ၸွမ်းၼႃႈ ၸိူဝ်းၸႃႉယူႇၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ဢမ်ႇဝႃႈပဵၼ်ၽူဝ် ဢမ်ႇဝႃႈပဵၼ်မေး ဢမ်ႇဝႃႈပဵၼ်လုၵ်ႈပဵၼ်လၢင်းၵေႃႈယဝ်ႉ ဢမ်ႇဝႃႈပဵၼ်မုၼ်ၸၢင်း သင်ႇၶႃႇ သမၼေႇၵေႃႈယဝ်ႉ လေႃးၵုတ်ႉတရ လေႃးၵီႇယၵေႃႈယဝ်ႉ ၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်း ပေႃးမၼ်းဢူၼ်မၼ်းပိူဝ်ႉ ပေႃးမၼ်းဢူၼ်မၼ်းပိူဝ်ႉ ၵဵဝ်ႇဢူၼ်ၵဵဝ်ႇပိူဝ်ႉ ၶေႃႉဢူၼ်ၶေႃႉပိူဝ်ႉယဝ်ႉ ၵႂႃႇတၢင်းလႂ်ပႆတၢင်းလႂ် ၽႂ်ၵေႃႈဢမ်ႇၶႂ်ႈယၵ်ႉတူၺ်းႁဝ်းၶႃႈ။ မိူၼ်ၼင်ႇ ၵႂၢမ်းပူႇၵႂၢမ်းၼၢႆးႁဝ်း ၵႂၢမ်းပၢၼ်ၵဝ်ႇ ပိူၼ်ႈၵေႃႈလႆႈလၢတ်ႈၵၼ် ဢုပ်ႇၵၼ်ယူႇတႃႇသေႇဝႃႈ ၵၢမ်ႇၸတႃႇဝႃႇသၼႃႇ ၽွင်းယၢမ်းမၼ်းဢူၼ်မၼ်းပိူဝ်ႉၼၼ်ႉ ပႅၵ်ႇသမ်ႉဝႃႈ ႁဝ်းၵမ်ၶမ်းဝႆႉၼႂ်းမိုဝ်း မၼ်းၵေႃႈတၢင်းယဵၼ်းပဵၼ်ၶီႈ။ ပေႃးၵၢမ်ႇၸတႃႇဝႃႇသၼႃႇႁဝ်း ႁိူဝ်ႈႁိူင်းပိူင်းသႂ် တူၵ်းယူႇၼႂ်းသၽႃႇဝလႂ် ၸၢတ်ႈပၢၼ်လႂ် ဢႃႇယွႆႇၵႃႈလႂ်ၵေႃႈယဝ်ႉသေတႃႉၼႆၵေႃႈ ပႅၵ်ႇသမ်ႉဝႃႈ ၵၼ်ႇတေႃးတေႃးလႃႉ ႁဝ်းၵမ်ၶီႈဝႆႉၼႂ်းမိုဝ်းပိူၼ်ႈ တၢင်းဝႃႈႁဝ်းယဵၼ်းပဵၼ်ၶမ်း တၢင်းပဵၼ်ၶမ်းလႆႈ ၼၼ်ႉၼႃႇ ၵႂၢမ်းပူႇႁဝ်းၼၢႆးႁဝ်း။ ပေႃးၸိူင်ႉၼင်ႇၼၼ် ၵၢမ်ႇၸတႃႇဝႃႇသၼႃႇၵူၼ်း မၼ်းၵေႃႈပၼ်ႇမူၼ်းမိူၼ်ၼင်ႇၼႃႇလီႇ မၼ်းမီးၶိုၼ်ႈ မၼ်းမီးလူင်း။ ပေႃးၸိူင်ႉၼင်ႇၼၼ် ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ၽူႈမီးၵၢမ်ႇၸတႃႇဝႃႇသၼႃႇဢူၼ်ပိူဝ်ႉ ထိုင်ၽွင်းယၢမ်းလိူၼ်လပ်းမႃး ဢမ်ႇလီၵႃႈလီၵျႃႇတႃႇတိတ်ႉ တေလႆႈၵူဝ်းၵႆႇ ၽႆးၸပ်းတဵၼ်းတႆႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၸႃႉၸိူဝ်းၼႆႉ ပဵၼ်ၽွင်းယၢမ်း ၵဵဝ်ႇဢူၼ်ၵဵဝ်ႇပိူဝ်ႉ ၶေႃႉဢူၼ်ၶေႃႉပိူဝ်ႉ ၵႂၢမ်းတႆးႁဝ်းႁွင်ႉဝႃႈ ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၵေႃႈပွင်ႇဝႃႈ ပဵၼ်ၽူႈမီးၼၢမ်ႇ ၵၢမ်ႇၵျူဝ်ႇ ၸတႃႇဝုတ်ႉ ၵၢမ်ႇဢူၼ်ပိူဝ်ႉ ဢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈသဝ် ဢၼ်ၼႆႉမီးတၢင်းၽင်သတိ လွင်ႈၶိူင်ႈၸၢၵ်ႈပႃး မွင်ၵေႃႉႁူပ်ႉထူပ်းၺႃး ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ် ပေႃႈမႄႈလူႉႁၢႆတၢႆပႅတ်ႈလုၵ်ႈ လုၵ်ႈလၢင်းလူႉႁၢႆတၢႆပႅတ်ႈပေႃႈမႄႈ ၸႃႉၸိူဝ်းၼႆႉ မွင်ပွၵ်ႈပေႃးလႆႈႁဵတ်းႁႂ်ႈပေႃႈမႄႈ ပေႃးလႆႈၽၢၼ်လုၵ်ႈၽၢၼ်လၢၼ် မွင်ၵေႃႉလုၵ်ႈလၢၼ် ပေႃးလႆႈၽၢၼ်ပေႃႈၽၢၼ်မႄႈ မွင်ၵေႃႉမေး ပေႃးလႆႈၽၢၼ်ၽူဝ် ၽူဝ်ပေႃးလႆႈၽၢၼ်မေး မွင်ၵေႃႉတင်းၽူဝ်တင်းမေး ပေႃးလႆႈၽၢၼ်ဢုၵ်ႉၸႃႇပိၵ်ႉၸေး လႆႈၸိူဝ်ႉၵိၼ်ၸိူဝ်ႉယူႇ လႆႈၸွၼ်ၵိၼ်ၸွၼ်ယူႇ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ယူႇၼႂ်းသၽႃႇဝ ပိူၼ်ႈႁွင်ႉဝႃႈ ၺႃးပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇ ၵၢမ်ႇၵျူဝ်ႇ ၸတႃႇဝုတ်ႉ ၵၢမ်ႇဢူၼ်ပိူဝ်ႉ ၸိူဝ်ႉၶိူဝ်းတႆးႁဝ်း လိူၼ်လပ်းမႃး ပိူၼ်ႈလႄႇၵၼ် ၶတ်းသီ သုၵ်ႈသူၺ်ႇ လၢင်ႉပႅတ်ႈ သၢႆႇၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ လွႆးၵဵဝ်ႇဢူၼ်ၵဵဝ်ႇပိူဝ်ႉပႅတ်ႈ တႆႈဢၢင်ႈတႆႈတဵၼ်း တႆႈတဵၼ်းတႆႈဢၢင်ႈပႅတ်ႈ ၼင်ႇႁိုဝ်ႁဝ်းၶႃႈ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်းတၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ပေႃးႁဝ်းဢမ်ႇလႆႈၸဵပ်း ဢမ်ႇလႆႈလူႉလႆႈသုမ်းယဝ်ႉ။ ႁဝ်းၵေႃႈ တင်းလႆႈမီးၽွင်းယၢမ်း ၽူဝ်လႆႈယူႇၸွမ်းမေး မေးလႆႈယူႇၸွမ်းၽူဝ် ပေႃႈမႄႈလႆႈယူႇၸွမ်းလုၵ်ႈလၢင်း လုၵ်ႈလၢင်းလႆႈယူႇၸွမ်းပေႃႈမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉမီးတင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႈလႆႈတီႈပိူၼ်ႈလႆႈၽိတ်ႈပၢင်း ပုၵ်ႈၸေႃႇမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၵေႃႈလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီ ၽူဝ်ယူႇလႆႈမေး မေးယူႇလႆႈၽူဝ် ပေႃႈမႄႈယူႇလႆႈလုၵ်ႈလၢင်း လုၵ်ႈလၢင်းလႆႈမီးပေႃႈမႄႈ ပဵၼ်ႁူမ်ႈငဝ်းၸွင်ႈၽိူၵ်ႇ ထီႇငမ်းမူးငမ်းပၼ်လုၵ်ႈလၢၼ် ၼၼ်ႉၵေႃႈ ပိူဝ်ႈဝႃႈ တၢင်းၵျၢင်ႉလီၵမ်လီ ဢမ်ႇလႆႈပရမတ်ႉ ထၢင်ႇလဵၵ်ႉထိူမ်လူင် တေႃႇတၢင်းသၽႃႇဝပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း။ ယႃႇပေလိုမ်းၶႃႈ လိူၼ်ၸဵင်လပ်း သွၵ်ႉၵျႃႇ ဝၼ်းသုၵ်း ထီႉ 19 ၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ တေသူးတွင်းထိုင် ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေလႆႈယိပ်း တေလႆႈၸႂ်ႉ တေလႆႈၸၢႆႇ ငိုၼ်းႁဵင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ မိူၼ်ၼင်ႇပိူၼ်ႈ တေလႆႈမီးတီႈႁိူၼ်းတီႈယေး ၽူဝ်မေး မီးတီႈသေႇႁူဝ်ၼွၼ်း မီးတီႈၵၢင်ႉတီႈၵွၼ်း တီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်တေလႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ ၶေႃႈယွၼ်းသူးတွင်းထိုင် ထိုင်ၵၢဝ်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းထိုင် ၽႆးၸပ်းတဵၼ်းတႆႈလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 12 ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 14 ဝၼ်းဢၢင်ႇၵႃႇ ဝၼ်းၵၢၼ်း ထီႉ 16 ၶႅမ်ႉလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ ၸိူဝ်းၸႃႉမီးလွင်ႈၶေႉလွင်ႈၶဵင်ႇ တေလႆႈၵူဝ်းၵႆႇတႆႈၵၼ် ႁဵတ်းတၢင်းမၢၵ်ႈမီးၸီးပွႆးယေး ၽူဝ်မေးလုၵ်ႈလၢင်း ဢဵၼ်းဢၢၼ်းတီႈတေၵႂႃႇတွပ်ႇၵႂႃႇသွပ်ႇ တီႈၼၼ်ႈတီႈၼႆႈ ပဵၼ်ဢၵျူဝ်းယႃႉၵေႃႈယဝ်ႉ၊ လုၵ်ႈလၢင်းလုၵ်ႈလၢၼ် တေၵႂႃႇတွပ်ႇၵႂႃႇသွပ်ႇ ၶဝ်ႈႁူင်းႁဵၼ်း တီႈၼၼ်ႈတီႈၼႆႈၵေႃႈယဝ်ႉ။ မိူဝ်ႈၼႆႉ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တၼင်းလႃႇ ဝၼ်းၸၼ် ထီႉ 8 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵွပ်ႈပိူဝ်ႈပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်းပွင် တေၸႃႉႁဵတ်းႁႅၵ်ႈ ဢမ်ႇလီဢမ်ႇမျၢတ်ႈ ဢမ်ႇတူဝ်ႈဢမ်ႇတွၼ်းၼၼ်ႉၵေႃႈ မိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇၼႂ်းသဵၼ်ႈတႃႈသၢႆတၢင်း။ ဢမ်ႇလီ တေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ႁႅၼ်းၵူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ လွင်ႈၼႆႉ လီငိူင်ႉဝႄႈ ၽူဝ်လႄႈမေး မေးလႄႈၽူဝ် ပိူၼ်ႈပွင်ႇၸႅင်ႈလႅင်း တၢင်းၵျၢင်ႉလီၵမ်လီ ၼပ်ႉတွၵ်ႇသွၼ်ႇတွၵ်ႇ တူၺ်းဢႃႇၼႃႇလိူၼ်လၢဝ် ဢႃႇၼႃႇၶွင်လႅတ်ႇယဝ်ႉ တီႈယူႇၼိူဝ်ၵၢင်ႁၢဝ်ယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီ တေႃႇတၢင်းႁဵတ်းဢၢင်ႈသၢင်းပွင်လွင်ႈလႂ်။ ၽူဝ်လႄႈမေး မေးလႄႈၽူဝ် ပိူၼ်ႈတေႁၢမ်သီးတေႃႇၵၼ် တိူင်ႇပၢင်ႇတေႃႇၵၼ် သူဢမ်ႇတၢၼ်ႇလီၵႂႃႇဝၼ်းၼၼ်ႉ သူတၢၼ်ႇလီၵႂႃႇဝၼ်းၼႆႉ ၼၼ်ႉၶႃႈယဝ်ႉ။ မိူဝ်ႈၼင်ႇမိူဝ်ႈၼႆႉ ဢမ်ႇလီၵႂႃႇၵႃႉမိူင်းၵႆလႃးလႃး ဢမ်ႇပဵၼ်ပုၼ်ႈၽွၼ်းလီ ၵမ်းၵႂႃႇႁူပ်ႉထူပ်းၽေးဢၼ်ႇတရႄႇ ၵႂႃႇလူႉႁၢႆတၢႆပႅတ်ႈဝႃႈႁိုဝ် ၵႂႃႇႁႆႈၽူဝ်မႂ်ႇထႅင်ႈဝႃႈ ၵႂႃႇလႆႈမေးမႂ်ႇထႅင်ႈဝႃႈ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇပႃး မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉဢၢပ်ႈဢႃႇၼႃႇ လၵ်းလႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ တေလႆႈတူၵ်းတၢင်းလူႉသုမ်းၶႃႈ။ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်ႇၺႃးၽႃႉၽႃႇတၢႆဝႃႈ ၵႂၢမ်းၶိတ်းတွင်ႈ ၽင်ႁိုၵ်းၽင်ႁူၺ်ဝႃႈ သိုဝ်ႉမႃးၸုပ်ႈလႂ်ၵေႃႈ ၵႂၢႆးၵေႃႈဢမ်ႇၽႄဝႃႈ ၼၼ်ႉၼေႃႈ မွင်ပွၵ်ႈၵေႃႈ ၺႃးပိူၼ်ႈ ၽူႈမီးဢႃႇၼႃႇ ဢဝ်လၢၵ်ႈၼၢၵ်ႈမႃးငႃႇၵိၼ်လၢႆဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၼႃႈႁိူၼ်းတႃယေးလႃးလႃး ၽႂ်လႂ်ႁဵတ်းၺႃးဝၼ်းမိူဝ်ႈၼႆႉ ၼၢင်းယိင်းၵေႃႉၼၼ်ႉၵေႃႈ တူၵ်းတၢင်းၶၢၼ်ၸႂ်ယၢပ်ႇၵိၼ်းၶႃႈ။ ၵႂႃႇပဵၼ်လုၵ်ႈပႂ်ႉသထေးၵေႃႈယဝ်ႉ ၵႂႃႇပဵၼ်လုၵ်ႈၵူၼ်းႁၢင်ႈလီၵူၼ်းလဝ်းၵေႃႈယဝ်ႉ ၵမ်းလိုၼ်းသုတ်းမႃး ဢမ်ႇလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႃႈ ၵႂႃႇပဵၼ်ပႂ်ႉပိူၼ်ႈ ပိူၼ်ႈၵေႃႈပေႉၵိၼ် ႁႂ်ႈႁဵတ်းၵၢၼ်ယူႇတႃႇသေႇ ဢမ်ႇလႆႈႁဵတ်းႁၢင်ႈႁဵတ်းၽၢင် ဢမ်ႇလႆႈၵိၼ်လႆႈယမ်ႉ ဢမ်ႇလႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ဢမ်ႇလႆႈလႄႇပွႆးလႄႇလၢမ်း ၵုမ်ႇလူၺ်ႈႁဵတ်းၵၢၼ်ယူႇ ၵူႈၶမ်ႈၵူႈၼႂ် လင်တေႃးၽႃႉ ၼႃႈတေႃးလိၼ်ယူႇတႃႇသေႇ ၼၼ်ႉၼေႃႈ ပိူၼ်ႈႁွင်ႉဝႃႈ ၺႃးဝၼ်းၼၢင်းယိင်းငိူဝ်ႈမႃးပဵၼ်မေး ပီႈၼွင်ႉႁဝ်းၶႃႈၼေႃႈ။ တူၺ်းဢဝ်ၶႃႈ ႁိမ်းႁွမ်းႁဝ်းၵေႃႈ ႁၼ်တင်းၼမ် ၸိူဝ်းၸႃႉတိုဝ်ႉတၼ်း ၶႂ်ႈလႆႈၵၼ်မႂ်ႇမႂ်ႇ ထူၼ်ႈဢဝ်ဝႃႈ ဢယႃႇၸႃႇဢၢႆႁွမ် တၢင်းပဵၼ်ယိင်းသၢဝ် မၼ်းမဝ်မၢင်လူင်း ၵမ်းလိုၼ်းသုတ်းၵေႃႈ ပုၼ်ႉၼေႃႈ ပိတ်ႉလူင်းႁိူၼ်းပုၼ်ႉၼေႃႈ ၶူဝ်းလဵင်းပေႃးဢမ်ႇတၼ်းလႆႈ ပီႈၼွင်ႉႁဝ်းၶႃႈ မွင်ပေႃးၶႅပ်းတိၼ် တမ်ႇတၼ်းလႆႈသႂ်ႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လွင်ႈၼႆႉပဵၼ်လိူၼ်ၸဵင် ပဵၼ်လိူၼ်ၵိၵ်ႉ ပိူၼ်ႈၵေႃႈဢမ်ႇလႄႉၵၼ် ဢမ်ႇၸႂ်ႈၶေႃႈႁၢမ်ႈသီး ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၽႂ်ၵျၢင်ႉလႆႈၵမ်လႆႈ ၼပ်ႉသွၼ်ႇတွၵ်ႇၸွမ်းလိူၼ်လၢဝ် တေပဵၼ်ပုၼ်ႈၽွၼ်းလီ ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈၵေႃႈယဝ်ႉ ပေႃးတေၼႃႈႁိူၼ်းၺႃးဝၼ်းလီဝၼ်းထုၼ်း မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵၢၼ်ယူႇလူၺ်ႈၵၼ် လုၵ်ႈၵေႃႉပေႃႈၵေႃႉမႄႈ မၼ်းတေႁဵတ်းႁႂ်ႈယူႇၸွမ်းၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ တေတၼ်းလႆႈပဵၼ်ပုၼ်ႈၽွၼ်းလီ ပၸွင်ႇၽိူၵ်ႇထီႇငမ်းမူးငမ်းပၼ်လုၵ်ႈလၢၼ်ၵႂႃႇၼႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ လွင်ႈၵႅတ်းၶူၼ်ႁူဝ်ထႃႈ ၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလီငိူင်ႉဝႄႈၶႃႈ လွင်ႈၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းလႅင်းႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ တၢင်းႁိုင် ပိုင်ႈသႂ်ႇၽႃႇတီႈသႅင် ၶိတ်ႉတူၵ်းသႂ်ႇၼင်ႇၽၢတ်ႇသွင် ၼင်ႇၽၢတ်ႇၵူပ်ႉၶႃႈ ပၢႆပေႃးၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်းယၢမ်း ၶေႉၶဵင်ႇ တေလႆႈပေႉယၢၼ်ႇသူႇၶႃႈ။ ၽူႈလႂ်မီးလွင်ႈၶေႉၶဵင်ႇ လွင်ႈလႃႉၶႃႉၵႃႈၶၼ်တၢၼ်ႇၽူဝ်း လွင်ႈၼႃႈၵၢၼ်ၼႃႈငၢၼ်း လွင်ႈတႃႇတီႈတေလူင်းဢလၢင်း လွင်ႈတႃႇဝုၼ်ႇပုၼ်ႈၽွၼ်း ပိူၼ်ႈတေတွပ်ႇတေသွပ်ႇၶဝ်ႈတီႈၼၼ်ႈတီႈၼႆႈၼႆၼေႃႈ။ မိူဝ်ႈၼႆႉၶႃႈ လွင်ႈၶေႉၶဵင်ႇ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းဢမရိသၸုၵ်ႉၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ၵပ်းသိုပ်ႇၽူႈယႂ်ႇၵူၼ်းလူင် ၵပ်းသိုပ်ႇၽူႈသြႃႇသမႃး ၽူႈၵႄႇၽူႈၵၢင်ႉ ဢုၵ်ႉၵထ ဢလူဝ်း မိူဝ်ႈၼႆႉ ၶႅမ်ႉၼႃႇ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် တႃႇသီႇသူဝ်ႇပႃႇ ၶႅမ်ႉၼႃႇ ပိူၼ်ႈတေၸဵဝ်းမဵတ်ႉတႃႇဢီးလူ ၸွႆႈထႅမ်ၵမ်ႉထွၵ်ႈတေႃႇႁဝ်းၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းလၢတ်ႈၸႃႉလွင်ႈၸုၵ်းလွင်ႈလၢပ်ႈ ပဵၼ်ဝၼ်းၸေႇယႃႉလွင်ႈၸုၵ်းလွင်ႈလၢပ်ႈပႃး ဢလူဝ်းလူဝ်း ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၶႃႈ သၢႆၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်း တႆႈၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႂ်ႇၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉလႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မီးဝႆႉႁႂ်ႈပူႇၸေႃႇလႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5။ ၸိူဝ်းၸမ်ပႆႇယၢမ်ႈၵႂႃႇၼႆၵေႃႈ ၶဝ်ႈၵႂႃႇၼႂ်းၽူၼ်းႁဝ်းယဝ်ႉ ၶဝ်ႈၵႂႃႇၼႂ်းၵူးၵိူဝ်ႇယဝ်ႉ ၼဵၵ်းၶဝ်ႈၵႂႃႇဝႃႈ သုၼ်ၶေႃႈမုၼ်း ဝဵင်းၵုမ်ၵၢမ် GPS မၼ်းတေပႃးႁဝ်းၵႂႃႇ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈ မႃႇလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇမႃႇလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉတၢင်းလမ်းပုၼ်းၶႃႈဢေႃႈ။ ယဝ်ႉၵေႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်းၵေႃႈ ၵႂႃႇပူႇၸေႃႇၵူႈၵၢႆႇလႆႈ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈဢေႃႈ တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ ပီႈၼွင်ႉတၢင်းၸွမ်တွင်း။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႈ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူဝ်းမေႃႇ ပူႇၸေႃႇၵူႈၵၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၶုၼ်ယူဝ်းၶႃႈ ပူႇၸေႃႇၵူႈၵၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူဝ်းမေႃႇ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈ တီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပီႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇလႆႈတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇလႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ တႃႇဝုၼ်ႇပုၼ်ႈၽွၼ်း ၽူဝ်မေးတႃႇတီႈတေႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိူၼ်ႈလႄႉၵၼ်သုင်သွင်ၸႂ်သီလႅင်ၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ၵူၼ်းတၼင်းလႃႇ ဝၼ်းၸၼ် လႄႉၵၼ်သုင်သွင်ၸႂ်သီၶဵဝ်ၶႃႈ။ ၶဵဝ်ၼုမ်ႇၶဵဝ်ထဝ်ႈ လႆႈသဵင်ႈၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေမီးၼမ်လိူင်ႇလႆႈ လႄႉၵၼ်သုင်သွင်ၸႂ် သီပိုင်ႈမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီဢေႃႈ။ လႄႉၵၼ်သုင်သွင်ၸႂ် သီသွမ်ႇထဝ်ႈ သီၶမ်း သီၶွင် ၵၢမ်ႇၸႃႇတႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ မိူဝ်ႈလဵဝ် ပုၵ်ႈၸေႃႇၵူဝ်းၵွႆႇ ၸမ်ဢိတ်းၼိုင်ႈၶႃႈၼေႃႈ။ ၵႂႃႇပုၵ်ႈၸေႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃႇလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႇလႆး ႁိမ်းၸဝ်ႈမိူင်းမႄႈမႃႇလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵွႆႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် မႃးပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉဢေႃႈ။ ပေႃးယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၼေႃႈ။ ပၢႆဢမ်ႇပေႃး ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၼၼ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႁူး ဝၼ်းပုတ်ႉၵၢင်ဝၼ်း။ သိုဝ်ႉဝၼ်းပွၵ်ႉတႃႁူး ဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ၵူၺ်းၼႃႇဝႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း။ ပေႃးႁဝ်းၶႃႈႁူႉတူဝ်ဝႃႈ ပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် ပဵၼ်တၢင်းၵျၢင်ႉလီၵမ်လီ ပိတ်ႉၸေးဢယေးယႂ်ႇ ၵိရိယႃႇတၢင်းပဵၼ်ၵူၼ်း ၼင်ႇႁိုဝ်တေလႆႈမီးၵိရိယႃႇတၢင်းပဵၼ်ၵူၼ်း တေလႆႈသိူဝ်းလူၼ်ႉမူၼ်ႈပျေႃႇ တေလႆႈၵျေႃႇလွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ လွင်ႈႁဵတ်းႁၢင်ႈသၢင်ႈပွင် တူၵ်းထွင်ႇယူႇၼႂ်းသၽႃႇဝလႂ်ၵေႃႈ လႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူလိူင်ႇၼုင်ႈလိူင်ႇၵၼ် ပဵၼ်ၵိရိယႃႇႁၢင်ႈၽၢင် တၢင်းၵျၢင်ႉလီၵမ်လီ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ ဝႃႈႁိုဝ်လူး။ ဢေႃႈၶႃႈ ၶႂ်ႈလႆႈတဵၼ်းၶႃႈဢေႃႈ။ ၶႃႈယူႇတၢင်းသၼ်သၢႆးၼႆႉၶႃႈ တေလႆႈၵႂႃႇပုၵ်ႈၸေႃႇၵေႃႈလႆႈၶႃႈ။ ဢေႃႈ တၢင်းသၼ်သၢႆး ၵႂႃႇပုၵ်ႈၸေႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇဢႃႈလုၵ်ႈ။ ဢေႃႈ ဝဵင်းၵုမ်ၵၢမ်။ ဢေႃႈ သုၼ်ၶေႃႈမုၼ်း ဝဵင်းၵုမ်ၵၢမ် တီႈထႅတ်ႉသပၢၼ်းတႃႈဝၢင်းတၢၼ်ၼၼ်ႉၼေႃႈ။ တႃႈဝၢင်းတၢၼ်။ ဢေႃႈ ဢေႃႈ ပဵၼ်သင်ၶႃႈ။ ယၢင်ႇႁႃႉၵေႃႈ။ ပဵၼ်ဢမ်းၽိူဝ်းလႂ်ၶႃႈ။ ယူႇတီႈႁိမ်းၼွင်ႁွႆၼႃႇလုၵ်ႈ ပေႃးသၼ်သၢႆး။ ဢေႃႈ ယူႇတီႈႁိမ်းၼွင်ႁွႆၼႃႇလုၵ်ႈ။ ဢေႃႈ ႁဵတ်းၼၼ်ၶႃႈ။ တၢင်းၼႂ်းၽူၼ်းၶွင်လုၵ်ႈၼၼ်ႉၼႃႇ တီႈ GPS ၼၼ်ႉ တင်ႈဝႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆလုၵ်ႈ မၼ်းတေပႃးႁဝ်းၵႂႃႇၼေႃႈ။ ဢေႃႈ လုၵ်ႈတီႈႁႃႁွင်ႈတီႈႁႃၼႃႇလုၵ်ႈၼႃႇ။ ဢေႃႈၶႃႈ။ ၶႃႈ ၶႃႈ ယိၼ်းလီလုၵ်ႈ ပေႃးၵႂႃႇမႃးၺႃး ထူဝ်းႁႃၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၶႃႈ ၶႂ်ႈထူဝ်းထၢမ်ဝႃႈ ႁွင်ႉၽၼ်ၼႆႉ ႁွင်ႉဝၼ်းလႂ်ၶႃႈ။ မိူဝ်ႈၼႆႉၶႅမ်ႉဢေႃႈ။ ဢေႃႈ ႁွင်ႉလႆႈၼေႃႈ တၼင်းၼူၺ်ႇ ဝၼ်းထီႉ 7 ၼႆႉၼႃႇ။ ယူႇတၢင်းလႂ်လႃႇ။ ယူႇတၢင်းမိူင်းၽၢင်ဢေႃႈ။ မိူင်းၽၢင်။ ပုၵ်ႈၸေႃႇတဵၼ်းဢဝ်ၼႄႇ တီႈမိူင်းၽၢင်ၼႆႉ။ ဢေႃႈၶႃႈ ၵႂႃႇပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃးဢေႃႈ။ လႆႈ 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 ၵူဝ်းၵႆႇတႆႈတႃႇသေႇ ႁွင်ႉမိူဝ်ႈၼႆႉၼႃႇ မိူဝ်ႈၼႆႉလႆႈၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၶႂ်ႈထၢမ်ဝႃႈ ၶႂ်ႈသိုဝ်ႉလူတ်ႉၶိူင်ႈၶႃႈ ဝၼ်းလီလႂ် ဝၼ်းလီလႂ်ၶႃႈ။ ဝၼ်းလီဝၼ်းလႂ် ပေႃႈလဵင်ႉၵိူတ်ႇဝၼ်းဢီႈသင်။ ၵိူတ်ႇဝၼ်းသုၵ်းၶႃႈ။ မီးဝၼ်းတီႈ 8 ဝၼ်းတီႈ 8 ဝၼ်းတီႈ 12 ၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇ မိူဝ်ႈလဵဝ်။ ယူႇတၢင်းမိူင်းၽူင်းၶႃႈ။ ယူႇတၢင်းမိူင်းၽူင်းၼေႃႈ။ ပီႈၼွင်ႉပလွင်ၼႆႉ ပီႈၼွင်ႉႁၢင်ႈၼႆႉ ယူႇတၢင်းမိူင်းၽူင်းၼေႃႈ။ ဢေႃႈၶႃႈ။ ပဵၼ်ပလွင်လႄႈ ပဵၼ်ဢီႈသင်ၶႃႈ။ ပဵၼ်ပီႈၼွင်ႉပလွင်လႄႈ ပဵၼ်ပီႈၼွင်ႉႁၢင်ႈၶႃႈ။ ဢေႃႈ ပဵၼ်ပီႈၼွင်ႉပလွင်ၶႃႈ။ လူဝ်ႇ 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 လႆႈၵူဝ်းၵႆႇတဵၼ်းတီႈလႂ်လႃႇၼႆႉ။ ဢေႃႈ ဢမ်ႇမီးၶႃႈ။ ပဵၼ်ပႃႇၸရေး ဢမ်ႇမီး တၢင်းမိူင်းၽူင်းၶႃႈ ဢမ်ႇႁၼ်။ ၸွင်ႇပႆႇလႆႈၵူဝ်းၵႆႇတႆႈႁိုဝ် တၢင်းမိူင်းၽူင်း။ ဢမ်ႇလႆႈၶႃႈ။ ဢမ်ႇႁၼ်ၶႃႈ။ ၶၢမ်ႈမႃးမႄႈသၢႆ ဢမ်ႇလႆႈၼေႃႈ။ ဢေႃႈၶႃႈ။ လႆႈ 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 လႆႈ။ သိုဝ်ႉဝၼ်းထီႉ 8 ဝၼ်းထီႉ 12 ၼႃႇ။ ဝၼ်းထီႉ 8 ဝၼ်းထီႉ 12။ ဢေႃႈၶႃႈ ဢေႃႈၶႃႈ။ ယႃႇပေၸႂ်ႉသီမူၼ်ႇၼႃႇ မူၼ်ႇထဝ်ႈမူၼ်ႇၼုမ်ႇ ယႃႇပေၸႂ်ႉၼေႃႈ။ ဢေႃႈၶႃႈ။ ၶႃႈ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်ႈတွၼ်းၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ။ ဢေႃႈ။ ၼႆႉ ပီႈလူဝ်ႇၶႃႈ မၼ်းပဵၼ်ၵူၼ်းဝၼ်းသဝ် မၼ်းဝႃႈ ၵပဝ်ႇငိုၼ်းၼႆႉ ပႆႇလႆႈသႂ်ႇသီသင်ၶႃႈပေႃႈ။ ဢသၢၵ်ႈမၼ်းၵႃႈႁိုဝ်လႃႇ။ ၶႃႈ ဢသၢၵ်ႈမၼ်း 34 ၶႃႈ။ ဢိူဝ်ႈ 34 ယဝ်ႉၼႆၼေႃႈ။ ပေႃးတေၸႂ်ႉၵေႃႈ ၸႂ်ႉသီမူၼ်ႇၵေႃႈလႆႈ ၸႂ်ႉသီသွမ်ႇၵေႃႈလႆႈ သီလႅင်ၵေႃႈလႆႈၼႃႇ။ ဢဝ်ပဵၼ်သီလႅင် ဢဝ်လႄႈ ဢဝ်ပဵၼ်သီလႅင်ၼႃႇ။ ဢေႃႈၶႃႈ ဢေႃႈၶႃႈ ၸူမ်းဢေႃႈ။ ပေႃးတေၸႂ်ႉသိုဝ်ႉ ဢူဝ်ႈ သိုဝ်ႉမိူဝ်ႈၼႆႉ ၶႅမ်ႉၼႃႇလုၵ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈၼႆႉ။ ယူႇမိူင်းၽၢင်ၼႆႉၶႃႈပေႃႈ။ ဢူဝ်ႈ မိူင်းၽၢင်ၼႆႉ ပိူၼ်ႈယူႇဝၢၼ်ႈလႂ်ၼၼ်ႉ။ ဝၢၼ်ႈမိူင်းၼွၵ်ႈၶႃႈ။ မိူင်းၽၢင်ၼႆႉၶႃႈ။ ဢိူဝ်ႈ။ ပုင်ႇၽႃၶႃႈ ယူႇၼႂ်းသူၼ်သူမ်ႈၶႃႈပေႃႈ။ ဢေႃႈ ယူႇတၢင်းသူၼ်သူမ်ႈ ပုၵ်ႈၸေႃႇတဵၼ်းၵၼ်တီႈလႂ်လႃႇ။ တီႈၼမ်ႉမေႃႇသႃႇဝႃႇၶႃႈပေႃႈ။ ဢေႃႈ လႆႈပုၵ်ႈၸေႃႇၼေႃႈ။ ဢေႃႈၶႃႈ ပုၵ်ႈၸေႃႇၶႃႈ။ ဢိူဝ်ႈ လီ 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 ၵူဝ်းၵႆႇတႆႈ ႁႂ်ႈၶိုၼ်ႈယႂ်ႇမၢၵ်ႈမီးၵၼ်ၼႃႇ သိုဝ်ႉမိူဝ်ႈၼႆႉၼႃႇလုၵ်ႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ တႃလိူၼ်သူႈ လိူၼ်လႅင်းယူႇၵေႃႈ ၸၢႆးမၢဝ်ႇ ဢမ်ႇၸၢင်ႈသိူဝ်းယူႇယဝ်ႉၼႂ်းၸႂ်။ ၽႂ်တေမႃးႁူပ်ႉၸွမ်းတေႃႇၽႂ် ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႈလဵဝ်ယိၼ်းသီၼႂ်းၸႂ်။ ပိူၼ်ႈမႃးမွၵ်ႇဝႃႈ သၢဝ်ဢွၼ်ႇမၢဝ်ႇ ပီႈၸွမ်းမၢဝ်ႇ ပိူၼ်ႈမိူဝ်းယဝ်ႉ။ မိူဝ်ႈပီႈလႆႈငိၼ်းၶၢဝ်ႇၼၼ်ႉ ပွႆႇပၼ်ယဝ်ႉ တၢင်းသုမ်းၼႆႉဝႆႉတႃႇပီႈ ၵေႃႈလဵဝ်ယိၼ်းသီၼႂ်းၸႂ်။ သင်ဝႃႈသူႁၵ်ႉၵေႃႈ မႂ်းလိုမ်းပီႈယဝ်ႉ လိုမ်းလိုမ်းလႃႈ ပွၵ်ႈလိုၼ်းသုတ်း။ ဢမ်ႇၶႂ်ႈမွၵ်ႇၵေႃႈ ႁူႉႁၼ်ထိုင်ယဝ်ႉ ၼႂ်းၸႂ်ပဵၼ်ၸိူင်ႉႁိုဝ် သူတေၸၢင်ႈလိုမ်းၸႂ်ၵႂႃႇၼႆ ပွႆႇပၼ်ယဝ်ႉ ပေႃးဢၼ်ႁဵတ်းလႆႈတေႃႇပီႈ ၵေႃႈႁၵ်ႉၼွင်ႉႁႃတူၺ်းလူး။ သၢႆၶေႃးဢၼ်ၸၢႆးမၢဝ်ႇ ၽၢၵ်ႇတွၼ်ႈပုၼ်ႈတႃႇသူၼွင်ႉၼၼ်ႉ ၵၢင်ၸႂ်ႁၵ်ႉတႄႉလႄႈ ၸွင်ႇပၼ် တႄႇမိူဝ်ႈလဵဝ် ၼွင်ႉပေႃးၸၢင်ႈပီႈၵႂႃႇၵေႃႈ ၶိုၼ်းဝႆႉပဵၼ်တႃႇၵူပ်ႉၵူႈ။ သင်ဝႃႈထိုင်ပွႆးပၢင်ၶႅၵ်ႇၼွၼ်းမႃး တိုဝ်းယုမ်ႉလႄႈ ပွၵ်ႈလိုၼ်းသုတ်း။ ဢေႃႈၶႃႈ ၵၼ်တေႃႇတေႃႇတေႃႇ ပီႈၼွင်ႉဢမျႃး ၵူႈၸဝ်ႈၵူႈပႃး တေဢမ်ႇပႆႇလႆႈတွပ်ႇပၼ် ဢမ်ႇပႆႇလႆႈပွင်ႇၸႅင်ႈလႅင်းပၼ် ဢမ်ႇပႆႇလႆႈဢုပ်ႇဢူဝ်းတွင်ႈထၢမ်တိူင်ပၢင် ဢမ်ႇပႆႇလႆႈပွင်ႇၸႅင်ႈလႅင်း တီႈလႆႈတွင်ႈထၢမ်မႃး ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် တေၵဵဝ်ႇၸႃး ၶတ်းၸႂ် တႃႇတီႈတေသပ်းလႅင်းၼႄပၼ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႊ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူႈ ႁၢင်ႈဝၢၼ်ႈၵွင်မႆႉႁႆး လင်ၶႃး ၽႃႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃထၢတ်ႈ မိူဝ်ႈပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်း ပူၵ်းႁိူၼ်းသႅင်ႇမႂ်ႇယူႇ ၼႂ်းၽွင်းယၢမ်း 4-5 လိူၼ်ၼႆႉၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်ႈႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇပုၵ်ႈၸေႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်းလိူၼ်ၸဵင်လွင်ၼႆႉ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 12 ၼၼ်ႉ ၶႅမ်ႉၼႃႇ တၼင်းၼူၺ်ႇ ဝၼ်းတိတ်ႉတီႈ 14 ၵေႃႈလႆႈၶႃႈ ၼႂ်းၽွင်းယၢမ်းလိူၼ်လွင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ်ၸဵင်တေၵႂႃႇလပ်းႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 19 တေပဵၼ်လိူၼ်ၸဵင်လွင် 14 ၶမ်ႈ လိူၼ်ၵိၵ်ႉလပ်းၵူပ်ႉ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 12 ၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေၶၢႆႉတီႈယူႇတီႈၵိၼ်ၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ဢၢင်ႇၵႃႇ ဝၼ်းၵၢၼ်းတီႈ 16 ပွၵ်ႉတႃႇႁူး ဝၼ်းပုတ်ႉတီႈ 17 ဢၼ်ၼႆႉလႆႈလီၶႃႈ ၼႂ်းၽွင်းယၢမ်းလိူၼ်ၸဵင်လွင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ၸိူဝ်းၸႃႉၶၢႆႉတီႈယူႇတီႈၵိၼ်ၵေႃႈယဝ်ႉ တေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇၵေႃႈယဝ်ႉ တေၸႃႉၽုၵ်ႇ တေၸႃႉသွမ်ႈ ၸမ်တေထိုင်ၽွင်းယၢမ်းပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ၸႃႉၸိူဝ်းၼႆႉ မၼ်းတေပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵူၼ်းလႄႈၽီ ၽီလႄႈၵူၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မီးတၢင်းယွၼ်းဢၶႂၢင်ႉ ၼပ်ႉယမ်တေႃႇၵၼ် ၵူဝ်ယမ်တေႃႇၵၼ်ယဝ်ႉ မၼ်းတေပဵၼ်ပုၼ်ႈၽွၼ်းလီၶႃႈၼေႃႈ။ ႁဝ်းပဵၼ်ၵူၼ်း လႆႈၽုၵ်ႇလႆႈသွမ်ႈ လႆႈဝဵၵ်ႉလႆႈၸွၼ်ႉ လႆႈယႃႉလႆႈထူမ်ၼႃႈလိၼ် လႆႈတႅပ်းမႆႉ မႆႉယႂ်ႇမႆႉဢွၼ်ႇမႆႉလူင်ၵေႃႈယဝ်ႉ ၼင်ႇႁိုဝ်ၽီပိူၼ်ႈၵေႃႈတေငိူင်ႉဝႄႈပၼ်ႁဝ်း ၽီတေမျၢတ်ႈတေထွၵ်ႈတေမျွၵ်ႈပၼ်ႁဝ်း ၼၼ်ႉၵေႃႈပိူဝ်ႈဝႃႈ ၼပ်ႉယမ်တေႃႇၵၼ် လႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၵႂၢမ်းၶွင်တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းလႆႈသုတ်းတွင်းတိူင်ႇမွၵ်ႇလၢတ်ႈၵၢဝ်ႇ ပိူၼ်ႈတေလႆႈပွင်ႇၸႂ် ၵူၼ်းပိူၼ်ႈတေမႃးႁဵတ်းသင်ၼႆ ပိူၼ်ႈတေလႆႈသုတ်းလႆႈၶၢႆႉပၼ်ႁဝ်း မၼ်းပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇတၢင်းလၢၼ်ႇသွင်ဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်းၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈလဵၼ်ႈႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်း တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႈႁႃႈ တၢင်းၽႄသီႇ တၢင်းလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ ပူၼ်ႉတီႈၼၼ်ႈၵႂႃႇၶႃႈ။ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း မိူဝ်ႈလဵဝ်သုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ ၸမ်ၸမ်ၵၼ်တင်းတိုၵ်းဢေႃႇတေႃႇ တီႈႁဝ်းၵႂႃႇၼဵၵ်းဢဝ်ငိုၼ်းၼၼ်ႉၼေႃႈ။ ယူႇတီႈသႅင်ႇလၢၼ်ႉၾၢႆႉတွင်ႇ ၵႂႃႇပုၵ်ႈၸေႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ ဢေႃႈၶႃႈ။ ၶႃႈတေယွၼ်းထၢမ်တူၺ်း ဝၼ်းၽီၵိၼ်ၵႆႇ ၶႃႈတေယွၼ်းလဵင်ႉၽီတၢင်းၼွၵ်ႈဢိတ်းၼိုင်ႈၶႃႈ။ တေဢဝ်ဝၼ်းၽီၵိၼ်ၵႆႇၼႆႁၼ်ႉၼႄႇ။ ဢေႃႈ တေလဵင်ႉ တေဢဝ်ၵႆႇလဵင်ႉၽီႁၼ်ႉၼေႃႈ။ ဢေႃႈ။ ယူႇလီၵိၼ်ဝၢၼ်ၼႆႁၼ်ႉၼႄႇ။ ဢေႃႈ ၵႅၼ်ႇၼၵ်းၶမ်ႈ ပေႃးယူႇလီၼၼ်ႉၼႃႇ ပေႃးၸႂ်ၶႃႈ။ တေၶႂ်ႈလႆႈဝၼ်းၽီၵိၼ်ၵႆႇၼႆၼေႃႈ။ ဢေႃႈ။ မၼ်းၵတ်းၼႃႇယူႇ တၢင်း ဢေႃႈ ဢမ်ႇႁူႉၶႃႈ ၶႃႈ ၶႃႈဝႃႈတေၶႂ်ႈယွၼ်းလဵင်ႉၽီတၢင်းၼွၵ်ႈ ႁဵတ်းၼႆဢိတ်းၶႃႈ။ ဢိူဝ်ႈ ပေႃးတေလဵင်ႉၽီ ပေႃးတေလဵင်ႉၽီ ၽီၵိၼ်ၵႆႇၼႆႉ တေပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 12 ၼႃႇ။ ဢေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 12 ဝၼ်းၼၼ်ႉ ပဵၼ်ၽီၵိၼ်ၵႆႇၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ၸူမ်းဝႆႈ ၸူမ်းဝႆႈ ၶႃႈ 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 ယိၼ်းလီမႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ ႁဝ်းၶႂ်ႈလႆႈၶိူင်ႈတတ်းမႆႉၶႃႈ။ ဝၼ်းသိုဝ်ႉ ဝၼ်းလႂ်လီ။ တၼင်းလႃႇ ဝၼ်းၸၼ် တီႈ 8 ၶႅမ်ႉၼႃႇၶႃႈ ဝၼ်းတီႈ 8 ဝၼ်းတီႈ 12 ၼႃႇ။ ครับผม ယူႇတၢင်းလႂ်လႃႇလုၵ်ႈ။ อยู่แม่จันนะครับ ယူႇမႄႈၸၼ်ၼေႃႈ။ ပဵၼ်ပလွင်ႁႃႉ ပဵၼ်ဢီႈသင်။ เป็นปลองครับ ဢေႃႈ ပီႈၼွင်ႉပလွင် မႄႈၸၼ် ၵႂႃႇပူႇၸေႃႇတဵၼ်းတီႈလႂ်လႃႇ။ ပူႇၸေႃႇที่ประสิทธิ์กรมลอยนะครับ ဢေႃႈ ပရသိတ်ႉၵူမ်လွႆၼႆႉၼေႃႈ ပူႇၸေႃႇတီႈၼၼ်ႈၼႃႇ ၶွင်တႄႉတႄႉ မီးတီႈၼၼ်ႈၼေႃႈ။ ครับผม ครับผม ယိၼ်းလီမႂ်ႇသုင်လုၵ်ႈ မႂ်ႇသုင်ၶႃႈ။ วันที่ 8 เนาะ ဢေႃႈ ဝၼ်းတီႈ 8 ဝၼ်းတီႈ 12 ၼေႃႈ။ ครับผม မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ครับ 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 สวัสดีครับ တေၶၢတ်ႇပႅတ်ႈၵေႃႉလႂ် တေယူႇႁူမ်ႈၵေႃႉလႂ် တၢင်းဢၢပ်ႇၼမ်ႉ ဢမ်ႇဢဝ်လႆႈတင်းသွင်ၼႃႈ။ တတ်းၸႂ်လႄႈ ၼွင်ႉဢိူၺ်း ပုၼ်ႈသူလႆႈသိူဝ်းၸႂ် ဢမ်ႇပဵၼ်သင် ၼင်ႇႁိုဝ်ၵေႃႈ ၽွမ်ႉၸႂ်လႆႈ။ ႁိူၼ်းၶႃႈပီႈ ဢမ်ႇမိူၼ် ႁိူၼ်းတႅၵ်ႇပိူၼ်ႈယႂ်ႇယႂ်ႇ ၸႂ်ႁၵ်ႉပီႈ တေၶၢမ်ႇယူႇဝႄႈတၢင်းပၼ် တၢင်းဝူၼ်ႉထိုင်ပႆႁၼ် ၵႂၢမ်းလၢတ်ႈသိုဝ်ႈထွမ်ႇယၢတ်ႇ ယဵၼ်ဢဝ်ၸႂ် ပွႆႇပၼ်ႁႂ်ႈၼွင်ႉၵႂႃႇယဝ်ႉ။ ၼွင်ႉယႃႇႁွင်ႉႁႆႈလႆႈၼမ်ႉတႃ တႃႇသူလႆႈသိူဝ်း လိုမ်းပီႈသေလႄႈ ၵွပ်ႈႁၵ်ႉသူလႄႈ ပွႆႇဝၢင်းယၢၼ်ပၼ် ဝၢႆးၼႃႈမိူဝ်းသေ ၵႂႃႇတီႈသိူဝ်းၼႃႈ။ ႁိူၼ်းၶႃႈပီႈ ဢမ်ႇမိူၼ် ႁိူၼ်းတႅၵ်ႇပိူၼ်ႈယႂ်ႇယႂ်ႇ ၵူဝ်ၼွင်ႉပီႈ တေဢမ်ႇၵုမ်ႇလွင်ႈသိူဝ်းၸႂ် တၢင်းဝူၼ်ႉထိုင်ပႆႁၼ် ၵႂၢမ်းလၢတ်ႈသိုဝ်ႈထွမ်ႇယၢတ်ႇ ယဵၼ်ဢဝ်ၸႂ် ပွႆႇပၼ်ႁႂ်ႈၼွင်ႉၵႂႃႇယဝ်ႉ။ ၼွင်ႉယႃႇႁွင်ႉႁႆႈလႆႈၼမ်ႉတႃ တႃႇသူလႆႈသိူဝ်း လိုမ်းပီႈသေလႄႈ ၵွပ်ႈႁၵ်ႉသူလႄႈ ပွႆႇဝၢင်းယၢၼ်ပၼ် ဢၼ်လႆႈႁၵ်ႉၼႆ ပဵၼ်တႃၶိုၼ်းယၢၼ်။ ဢေႃႈၶႃႈ ၸူမ်းၸွမ်းၵုမ်ႇၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇလႆႈတီႈမႄႈသူၺ် တီႈလဵဝ်ၵူၺ်းၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၵႂႃႇပူႇၸေႃႇမႃးဝႆႉဢေႃႈ။ တႆးသဵင်ႈဢဝ်ဝႃႈ ပေႃးၸေးလေး ၵႂႃႇပၢတ်ႈၼိုင်ႈၵေႃႈ ဢဝ်မႃးၵမ်း 10 ၸုမ်ႇ 20 ၸုမ်ႇ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ဢင်ႇၵႃႇ ဝၼ်းၵၢၼ်းတီႈ 16 ၶႅမ်ႉၼႃႇၶႃႈ။ တႆႈပႅတ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 19 လိူၼ်ၸဵင်လပ်း။ မိူဝ်ႈၽုၵ်ႈပဵၼ်ဢင်ႇၵႃႇ ဝၼ်းၵၢၼ်းတီႈ 19 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်းၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်းၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈၼေႃႈ။ ဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလိမ်လႄႇတေၸႃႉ သိုဝ်ႉၶိူင်ႈၸၢၵ်ႈ ဢမ်ႇဝႃႈၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ငိူင်ႉဝႄႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီဢမ်ႇလႄႇတေၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီဢမ်ႇလႄႇတေၸႃႉ သိုဝ်ႉဝၢၼ်ႇၶဝ်ႈဝၢၼ်ႇၽၵ်း မေႃႈၶဝ်ႈမေႃႈၽၵ်း သိုဝ်ႉၵႅတ်ႉသိုဝ်ႉၵဵင်း ပိူၼ်ႈလႄႇၵၼ်ဢေႃႈ။ ဝၼ်းဢင်ႇၵႃႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းပဵၼ်ဝၼ်းပိၼ်ႇဝၼ်းပၢင်း လွင်ႈတႄႇၼႃႈႁိူၼ်း ၶိူဝ်းတႆးႁဝ်း ဢမ်ႇႁဵတ်းယူႇယဝ်ႉ ဢင်ႇၵႃႇၵေႃႈယဝ်ႉ လိူၼ်ၵိၵ်ႉၵေႃႈယဝ်ႉ ပိူၼ်ႈလႄႇၵၼ်ၼေႃႈ။ မၼ်းမူၺ်ႉလွင်ႈၼမ်ႉဢေႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိတ်ႉတိမ်ၼဵပ်ႉမိုဝ်းၵေႃႈ ငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ယုၵ်ႉၶိတ်ႇတူၵ်းသႂ်ႇၼင်ႇပၢတ်ႇ ႁူၵ်းႁူၵ်းပၼ်ႇၶိုၼ်ႈ သႃႇထုယုၵ်ႉ ယုၵ်ႉယဝ်ႉပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင် ၶူဝ်းၵုၼ်ႇၼၼ်ႉ တေၸဵဝ်းလႆႈၶၢႆ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ။ ပၢႆႈဢမ်ႇပေႃး ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် လႆႈယူႇၶႃႈ သၢႆၶူၼ်ႁူဝ်လႆႈယူႇၶႃႈၼေႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းလီဝၼ်းထုၼ်း ၼႂ်းလိူၼ်ၸဵင်လွင်ႈ သွၵ်ႉၵျႃႇ ဝၼ်းသုၵ်းတီႈ 12 တၼင်းၼူၺ်ႇ ဝၼ်းတိတ်ႉတီႈ 14 ဢင်ႇၵႃႇ ဝၼ်းၵၢၼ်းတီႈ 16 ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တင်းမိူင်းတႆးလႄႈ မိူင်းထႆးဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၼႆၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးတၢင်းယူႇလီ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈဢထိထၢၼ်ႇတေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်ၵႆႇၽႆးၸပ်းတဵၼ်းတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်ႉၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ၶိတ်းတူၵ်းသႂ်ႇ ၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။